မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 19 ၼႃႈၶႃႈၼေႃႈ။ ၼႂ်းဝၼ်းထီႉ 19 3 လိူၼ် ပီ 2025 ၼႃႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယင်းလႆႈယၢမ်ႈထိုင်သင်ၶၸဝ်ႈလႄႈ ပီႈၼွင်ႉမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈ ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထတ်းသၢင်တူၺ်း လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းလႄႈ ၽူႈဢွၼ်ႁူဝ်ႁဝ်းၶႃႈ ႁဵတ်းၸိူင်ႉႁိုဝ် လႄႈ ဢၼ်ႁဝ်းၶႃႈဢမ်ႇလီၸတ်းႁဵတ်းၼၼ်ႉၼႆ ပဵၼ်ၸိူင်ႉႁိုဝ်ၼႆ ၶႃႈႁဝ်းၸၢႆးဝၼ်းၵေႃႈ တေယွၼ်းဢၶႂၢင်ႉ ၽူႈဢွၼ်ႁူဝ်လႄႈ ၽူႈယႂ်ႇၵူၼ်းလူင်ႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး သင်ဝႃႈ လႆႈလၢတ်ႈပူၼ်ႉပႅၼ် လိူဝ်ၵိုၼ်း လိူဝ်ပူၼ်ႉတီႈၼႃႇ ဢၼ်တီႈသူၸဝ်ႈလႆႈႁဵတ်းသၢင်ႈၵႂႃႇၸိူဝ်းၼၼ်ႉ မၼ်းဢမ်ႇမိူၼ်ၸိူင်ႉၼင်ႇ ၶႃႈႁဝ်းၸၢႆးဝၼ်းဝႃႈၼႆၵေႃႈ ယွၼ်းၼွမ်းသူၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၼႆၶႃႈၼေႃႈ။ ဢမ်ႇဝႃႈၸုမ်းသင်ၶႃႇ ဢမ်ႇဝႃႈၸုမ်းၵူၼ်းလူင် ဢမ်ႇဝႃႈၸုမ်းတပ်ႉသိုၵ်းႁဝ်းၶဝ် ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈလႆႈမႃးထတ်းတူၺ်းလႄႈ လဵပ်ႈႁဵၼ်းတူၺ်း ၼႂ်းၵၢၼ်ဝၢၼ်ႈၵၢၼ်မိူင်းလႄႈ ၵၢၼ်ၸိူဝ်ႉၸၢတ်ႈ ၵၢၼ်သႃႇသၼႃႇ ၽႃႇသႃႇၵႂၢမ်းလၢတ်ႈႁဝ်းၶႃႈ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈၼႆႉ မၼ်းမီးၵူၼ်းလၢႆၸၢဝ်းၶိူဝ်း မီးၵူၼ်းလၢႆၸၢဝ်းၶိူဝ်း ယဝ်ႉၵေႃႈ ဢၼ်ၸၢဝ်းၶိူဝ်းယႂ်ႇသေပိူၼ်ႈသမ်ႉ ပဵၼ်တႆးႁဝ်းၶႃႈ။ ၵူၺ်းၵႃႈၼႃႇ ၵူၺ်းၵႃႈ ဢၼ်တီႈတႆးႁဝ်းၶႃႈ ဢမ်ႇပႆႇပဵင်းပေႃး တၢၼ်ႇၸၢဝ်းၶိူဝ်းဢွၼ်ႇၶဝ်ၼၼ်ႉၼႆ ပဵၼ်သင်ၼႆ ၵမ်းၶႃႈႁဝ်းၸၢႆးဝၼ်း တေမႃးထတ်း ႁႂ်ႈသပ်းလႅင်းၵႂႃႇ ၵမ်းတွၼ်ႈတွၼ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ႁူဝ်ၶေႃႈၶၢဝ်ႇ ဢၼ်တီႈဝႃႈ သိုၵ်း SSPP ၺွပ်းၵူၼ်းဢိူင်ႇယၢင်းလွႆ ၸႄႈဝဵင်းမိူင်းၵိုင်ၵႂႃႇၼၼ်ႉ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေမႃးၽတ်းႁေႃးၼႄ လွင်ႈဢၼ်ၶၢဝ်ႇ SSPP Info ၶဝ်လႆႈတႅမ်ႈတၢင်ႇဝႆႉ ဢၼ်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လႆႈၸွႆႈထႅမ်ၵူၼ်းမိူင်းပွတ်းတၢင်းႁွင်ႇၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းမိူင်းတႆးပွတ်းႁွင်ႇ ဢၼ်မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၼႂ်းၸႄႈဝဵင်းလႃႈသဵဝ်ႈၼၼ်ႉ ဝၢၼ်ႈမၼ်းတႄႉ ၶႃႈႁဝ်းတေဢမ်ႇလၢတ်ႈၶႃႈၼေႃႈ ပဵၼ်ၼႂ်းၸႄႈဝဵင်းလႃႈသဵဝ်ႈ။ သိုၵ်းၶူဝ်းၶဵဝ် ဢထမ်ႇမ ယွၼ်းၶွၼ်ႇ ၵဵပ်းၶွၼ်ႇ ယွၼ်းၵႃႈၶဝ်ႈၵႃႈၽၵ်းထႅင်ႈ ၼိုင်ႈႁိူၼ်းၼႆႉ 150,000 တီႈဢေႇသုတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၵႂႃႇၵမ်းဢိတ်းဢိတ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢွၼ်တၢင်းသုတ်းၼၼ်ႉ ၶႃႈႁဝ်းတေမႃးလၢတ်ႈၼႄလွင်ႈဢၼ်ဝႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၶဝ်ႈႁႃပေႃႈမႄႈပီႈၼွင်ႉၵူၼ်းမိူင်း လူၺ်ႈပၢင်ပွႆး ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်းတႄႉ တိုၼ်းဢမ်ႇႁၼ်လီၵမ်ႉထႅမ်ၸွမ်းၶႃႈၼႃႈ။ ၵွပ်ႈသင်လႄႈ ပၢင်ပွႆးလႄႈ ၽူႈဢွၼ်ႁူဝ်တႆးႁဝ်းၶႃႈၼၼ်ႉၼႆႉ မၼ်းဢမ်ႇၵိုင်ႇလီ ၶဝ်ႈႁူမ်ႈႁွမ်းၸွမ်းၵၼ်ၵႂႃႇ လွင်ႈပၢင်ပွႆးၶႃႈၼႃႈ။ ပဵၼ်တီႈႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်းတင်းၼမ်သေတႃႉ ၵူၺ်းၵႃႈဝႃႈ ၵူၼ်းၼွၵ်ႈမိူင်းလႄႈ ၵူၼ်းတၢင်းၵမ်ႇၽႃႇၶဝ် ဢၼ်ႁဝ်းၶႃႈလႆႈၵပ်းသိုပ်ႇ တႃႇယွၼ်းတၢင်းၸွႆႈထႅမ်ၶဝ်ႁေ တႃႇတေၶဝ်မႃးတူၺ်းထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵူၼ်းမိူင်းတႆးႁဝ်းၶႃႈ ဢၼ်လႆႈတုၵ်ႉၶယူႇၼၼ်ႉၼႆ ၼမ်ႉၼၵ်းၵႂၢမ်းလၢတ်ႈၽူႈဢွၼ်ႁူဝ် ဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ တေဢမ်ႇမီးၼမ်ႉၼၵ်းၼႆၶႃႈၼေႃႈ။ ပေႃးဝႃႈႁဝ်းတေမႃးတူၺ်းၸွမ်းငဝ်းလၢႆး ဢၼ်လႆႈႁပ်ႉတၢင်းၸွႆႈထႅမ် တီႈမိူင်းဝၼ်းတူၵ်းၶဝ် တႅတ်ႈတႅတ်ႈတေႃးတေႃးလႄႈ ၶႅမ်ႉလႅပ်ႈၼၼ်ႉၼႆ တူၺ်းဢဝ်ပီႈၼွင်ႉယၢင်းၶဝ်ၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းတေလီၶႃႈဢေႃႈ။ ၵူၺ်းၵႃႈ ပေႃးႁဝ်းမႃးၶိုၼ်းတူၺ်းတႆးႁဝ်းၶႃႈၼႆႉ ဢမ်ႇဝႃႈၼွၵ်ႈမိူင်း ဢမ်ႇဝႃႈၼႂ်းမိူင်း ဢွၼ်ၵၼ်ႁဵတ်းပွႆးသၢင်ႇလွင်း ထီးယွင်း ထီးယွင်း ၵမ်ႈၽွင်ႈသမ်ႉ ဢွၵ်ႇမႃးဝႃႈ လီႁဵတ်း ႁဝ်းဢမ်ႇၽၢၼ်ၵွပ်ႈမၼ်းၼေႃႈ ဢၢႆႈငိူဝ်ႈႁူဝ်ႁွၵ်ႇၼၼ်ႉၶႃႈၼႃႈ။ ၸိုဝ်ႈဝႃႈ ဢၢႆႈႁၢင်ႈႁူၼၼ်ႉ ပေႃးဢမ်ႇပေႃးၸႂ်တၵ်ႉမႃးလႆႈၼႃႈ မႂ်းယႃႇသူၼ်တၢင်းပိူၼ်ႈ တေလၢတ်ႈၼႄ လွင်ႈတၢင်းၸိူဝ်းၼႆႉၼႆ ပေႃးဢၼ်သူၸဝ်ႈၵပ်းသိုပ်ႇၼွၵ်ႈမိူင်းဝႃႈ ၵူၼ်းတႆးႁဝ်းတုၵ်ႉၶ ၵူၼ်းတႆးႁဝ်းဢၼ်ပဵၼ်တုၵ်ႉၶိတႃႉ ဢၼ်လဵၵ်ႉလူၼ်ႉၽၢၼ်ပေႃႈၽၢၼ်မႄႈၸိူဝ်းၼၼ်ႉ ၼႆၵႂႃႇယွၼ်းၵမ်ႉထႅမ် လွင်ႈတၢင်းၸွႆႈထႅမ်တီႈ ၽၢႆႇၵူၼ်းၸွႆႈထႅမ်ၵူၼ်းၼၼ်ႉၼႆ မၼ်းတေဢမ်ႇမီးၼမ်ႉၼၵ်းၶႃႈ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇမီးၼမ်ႉၼၵ်းလႄႈ ပိူၼ်ႈဢမ်ႇၶႂ်ႈၸွႆႈထႅမ်ၼၼ်ႉၼႆ ပေႃးပိူၼ်ႈမႃးၶိုၼ်းလဵပ်ႈႁဵၼ်းတူၺ်း ပိူၼ်ႈၸႂ်ႈဝႃႈ တေလႆႈသႂ်ႇၶူဝ်းဢၼ်တီႈပိူၼ်ႈတေမႃးၸုင်ၸၢမ်း ပဵၼ်ၸုင်ထွၵ်ႈၸိူင်ႉၼၼ်ၸိူင်ႉၼႆ ဢမ်ႇၸႂ်ႈၶႃႈ။ ပိူၼ်ႈဢဝ်သႂ်ႇၶူဝ်းသိူဝ်ႈၶူဝ်းသိုၵ်း ၶူဝ်းသိူဝ်ႈၵူၼ်းမိူင်းယူဝ်းယူဝ်းသေ ပိူၼ်ႈမႃးလဵပ်ႈႁဵၼ်းတူၺ်းဝႃႈ ဢေႃႈ ဢၼ်ၵူၼ်းလူင်ၶဝ်ၸဝ်ႈ ဢၼ်ၵေႃႉၼၼ်ႉၵေႃႉၼႆႉ မႃးတုၵ်းယွၼ်းတီႈႁဝ်းၶႃႈ ႁႂ်ႈၸွႆႈထႅမ်ၶဝ်ၸိူင်ႉၼၼ် ၵူၼ်းမိူင်းတႆးၶဝ်လႆႈတုၵ်ႉၶယၢပ်ႇၽိုတ်ႇၸိူင်ႉၼၼ် ၵိၼ်းၸႂ်ၸိူင်ႉၼႆၼႆႉ ၵမ်းၼႆႉ ၵူၼ်းၼွၵ်ႈမိူင်းၶဝ်မႃးလဵပ်ႈႁဵၼ်းတူၺ်း ဢၼ်သႂ်ႇၶူဝ်းမႂ်ႇ ၼုင်ႈၶူဝ်းမႂ်ႇ သႂ်ႇၶူဝ်းလီ ပေႃးမႂ်ႇယိူမ်ႈယိူၼ်ႈယၢတ်ႈယၢတ်ႈယၢတ်ႈ ယဝ်ႉၵေႃႈ ႁဵတ်းပွႆး ပိုင်ႈယွင်ႈပိုင်ႈယွင်ႈ ၵႃႉၵၢင်ႉၵႃႉၵၢင်ႉယူႇၼၼ်ႉ ၼမ်ႉၼၵ်းၵႂၢမ်းလၢတ်ႈသူၸဝ်ႈ ယႃႇပေႁႂ်ႈမိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်ၸၢႆးသူႉလူမ်းလူင်ၶႃႈၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈပၼ်ၾၢင်ႉၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း မီးပၢႆးပိင်ႇၺႃႇလူၼ်ႉလိူဝ်ၼႃႇလႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းဝႃႈ ၵူဝ်သူၸဝ်ႈလႆႈၼႃႈလဵၵ်ႉ ၵူဝ်သူၸဝ်ႈဢမ်ႇမီးၼႃႈမီးတႃ ၵူဝ်သူၸဝ်ႈလႆႈတူၵ်းလွၵ်း မိူၼ်ၸိူင်ႉၼင်ႇ ၸၢႆးသူႉလူမ်းလူင်ၼၼ်ႉၶႃႈဢေႃႈ။ ၽၢႆႇတပ်ႉသိုၵ်း RCSS ၶဝ်ၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ဢၼ်ဝႃႈ ဢဝ်ပၢင်ပွႆးၼႆႉ မၼ်းမီးလွင်ႈတၢင်းမၼ်း ၸိူင်ႉၼၼ်ၸိူင်ႉၼႆ ၼႆၵေႃႈၶႃႈ ႁၼ်ပီႈၼွင်ႉတႆးႁဝ်းၼႆႉၵူၺ်းၶႃႈ ဢၼ်ႁဵတ်းပၢင်ပွႆးလႄႈ ဢဝ်တီႈႁူမ်ႈတီႈၸူမ်းၵၼ် တီႈၸူႉတုမ်ၵၼ်လႆႈၼႆႉ မီးပၢင်ပွႆးၵူၺ်းၶႃႈ။ ပၢင်ပွႆးလႄႈ ပၢင်တေႃႇလွင်းၼၼ်ႉ ၽွမ်ႉတူဝ်ႈတၼ်းဝႆႉတႃႇသေႇၶႃႈ ပီႈၼွင်ႉတႆးႁဝ်းၶႃႈ။ ပေႃးဝႃႈ ၵၢၼ်ၸွႆႈထႅမ်ၸိူဝ်ႉၸၢတ်ႈ ၵၢၼ်ၸိူင်ႉၼၼ်ၸိူင်ႉၼႆ ၼႆတႄႉ ၵဝ်ႈၵေႃႉ 10 ၵေႃႉၼႆႉ ႁႂ်ႈမီးၶႃႈၼႃႇ ၼိုင်ႈၵေႃႉၼၼ်ႉ။ ထႅင်ႈၵဝ်ႈၵေႃႉၼၼ်ႉ တိုၼ်းသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းသင်ယဝ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႆၵေႃႈ ၼၼ်ႉၵေႃႈ ၶႂ်ႈၽၢၵ်ႇထိုင်ဝႃႈ ၶႂ်ႈၽၢၵ်ႇထိုင်ဝႃႈ သင်ဝႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ဢီႈသင်ၵေႃႈ ဢမ်ႇႁူႉ မႃးတိတ်းၵႂႃႇၶေႃးၼႆၶႃႈၼေႃႈ။ ယွၼ်းၼွမ်းၶႃႈ ဢၢပ်ႇၼမ်ႉလႅတ်ႇမႆႈၶႃႈၼေႃႈ မိူဝ်ႈၼႆႉ။ ဢေႃႈ မိူဝ်ႈဝႃးၶႃႈ ဢၢပ်ႇၼမ်ႉလႅတ်ႇမႆႈ။ ယဝ်ႉၵေႃႈ ၸိူင်ႉၼၼ် မိူၼ်ၸိူင်ႉၼင်ႇ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ။ ၵူၺ်းၵႃႈ လွင်ႈတႄႉ ၵူၼ်းၼႂ်းမိူင်းတႆး ၵူႈၸၢဝ်းၶိူဝ်းၼၼ်ႉ လိူဝ်သေတႆးၼႆႉ လွင်ႈပၢင်ပွႆးၼႆႉ ဢမ်ႇမီးၸၢဝ်းၶိူဝ်းလႂ် ႁဵတ်းတႄႉတႄႉဝႃႈဝႃႈ ႁဵတ်းၵူႈပီၵူႈလိူၼ် ႁဵတ်းၵူႈဝၼ်း မိူၼ်ၸိူင်ႉၼင်ႇ တႆးႁဝ်းၶႃႈၼႆႉ ၵဝ်ၶႃႈဢမ်ႇပႆႇႁၼ်ၸၢဝ်းၶိူဝ်းလႂ်။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ယၢင်းၼႆႉ မၢင်တီႈမၢင်ဝႃႈၶႃႈၼႆႉ မၢင်တီႈမၢင်ဝႃႈၶႃႈ တၢပ်ႇတႄႉတၢပ်ႇဝႃႈၶႃႈ။ ၵူၺ်းၵႃႈ ၵူၼ်းဢၼ်ယူႇၼႂ်းတပ်ႉသိုၵ်းယၢင်း ႁႂ်ႈတႃႇတေၸွႆႈထႅမ်သိုၵ်းယၢင်းၵေႃႈ တဵမ်ထူၼ်ႈ။ ၵူၺ်းၵႃႈ တႆးႁဝ်းၶႃႈၼႆႉသမ်ႉ ဢမ်ႇဝႃႈတီႈငဝ်ႈၸိုင်ႈ ဢမ်ႇဝႃႈတီႈၸွမ်းၵၢၼ်ၸွမ်းၵျွင်းၸွမ်းဝတ်ႉၸွမ်းဝႃး ဢမ်ႇဝႃႈၸွမ်းၼွၵ်ႈမိူင်းၼႂ်းမိူင်း ပၢင်ပွႆးၼႆႉ မီးတႃႇသေႇ။ ၵမ်းတီႈၼၼ်ႉဝႃႈ ၵမ်းတီႈၼႆႈဝႃႈ ၵမ်းႁဵတ်းၵၢၼ်ၵႃႉပၢႆးမၢၵ်ႈမီးဝႃႈ။ ပေႃးသူဢမ်ႇႁဵတ်းပွႆးၼႆႉ ၵၢၼ်ၵႃႉပၢႆးမၢၵ်ႈမီး သူဢမ်ႇႁႃ သူၸဝ်ႈဢမ်ႇမေႃႁႃၵိၼ်ယဝ်ႉၶႃႈ တၢင်ႇမဵဝ်း။ ၵမ်းၼႆႉ ပေႃးဝၼ်းၸိူင်ႉဝႃႈ ပိူၼ်ႈမႃးလဵပ်ႈႁဵၼ်းတူၺ်းဝႃႈ ၵူၼ်းမိူင်းတႆးသူတုၵ်ႉၶဝႃႈ ၵူၼ်းမိူင်းတႆးသူၵူႈ လႆႈပဵၼ်တုၵ်ႉၶိတဝႃႈ ၵူၼ်းမိူင်းတႆးသူလႆႈၵွတ်ႇၽၢၼ်ဝႃႈ တူၺ်းလူး လွင်ႈသူႁဵတ်းၸိူဝ်းၼႆႉ မၼ်းဢမ်ႇၸႂ်ႈလွင်ႈၵွတ်ႇၽၢၼ် မၼ်းပဵၼ်လွင်ႈဢၼ်လွတ်ႈလွတ်ႈလႅဝ်းလႅဝ်းလႄႈ ၵူၼ်းမၢၵ်ႈၵူၼ်းမီးၶဝ်ႁဵတ်းၵၼ်ၼႆ တူၺ်းလႃႈ မၼ်းပဵၼ်ၸိူင်ႉႁိုဝ်။ လွင်ႈၶၢႆၶွင်ႁိုဝ် ဢမ်ႇၼၼ် လွင်ႈၵၢၼ်ၵႃႉတၢင်းၶၢႆ ပေႃးဢမ်ႇမီးပၢင်ပွႆး ဢမ်ႇလႆႈၶၢႆလီ ဢမ်ႇလႆႈဢၼ်ၼၼ်ႉလီၼႆႉ ပဵၼ်ပၢႆးဝူၼ်ႉဢၼ်ဢမ်ႇပေႃးတဵမ်ထူၼ်ႈၶႃႈ။ ၵူၼ်းၼိူဝ်တႄႉ ၶႃႈၵေႃႈတေဢမ်ႇႁတ်းလၢတ်ႈၵၼ်ၵေႃႈၼႃႇ။ ၵမ်းၼႆႉ ႁဵတ်းၸိူင်ႉၼၼ်ၸိူင်ႉၼႆယဝ်ႉ ၵမ်းၼႆႉ ႁဝ်းမႃးတူၺ်းၶိုၼ်း ၸႃႉဢၼ်ပိူၼ်ႈတိုၵ်းသူၼ်း ၸႃႉဢၼ်ပိူၼ်ႈႁဵတ်းတႄႉႁဵတ်းဝႃႈ ၸႃႉဢၼ်ၽူႈယႂ်ႇၵူၼ်းလူင်ႁဝ်းၶဝ်ဝၢင်းဝႆႉၼၼ်ႉၼႆႉ တႃႇတေၶဝ်ႈႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပေႃးဢမ်ႇၸႂ်ႈပၢင်ပွႆးၵေႃႈ ဢမ်ႇႁူပ်ႉထူပ်းလႆႈ။ ၵမ်းၼႆႉ ပၢင်ပွႆးတီႈဢၼ်ႁဝ်းႁဵတ်းယူႇၼၼ်ႉၼႆႉ ၵူၼ်းၼွၵ်ႈမိူင်းၶဝ်ဢမ်ႇၶဝ်ႈႁွတ်ႈၶႃႈ၊ ၵူၼ်းၼွၵ်ႈမိူင်းၶဝ်ဢမ်ႇလႆႈဢဝ်ၶၢဝ်ႇၶႃႈၼႆ ဢမ်ႇၸႂ်ႈၶႃႈ၊ မီးၶႃႈဢေႃႈ။ လွင်ႈၼႆႉ ၶႂ်ႈၽၢၵ်ႇဝႆႉပၼ် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ပဵၼ်ၽူႈၼမ်းၸိုင်ႈႁဝ်းၶႃႈ ဢၼ်ပဵၼ်ငဝ်ႈၸိုင်ႈတပ်ႉသိုၵ်းႁဝ်းၶႃႈ ၵူႈၸဝ်ႈၵူႈတူၼ်ၵူႈပႃး။ ဢၼ်ၼႆႉ သင်ဝႃႈ ၸၢႆးဝၼ်းလၢတ်ႈၵႂႃႇၼႆႉ မၼ်းပဵၼ်ၵၢၼ်ယႃႉၸိုဝ်ႈသဵင် ၼႂ်းမုၵ်ႉၸုမ်းႁဝ်းၼႆၵေႃႈ လၢတ်ႈမႃးပၼ်ၶိုၼ်းၶႃႈ ဢမ်ႇပဵၼ်သင်။ ၶႃႈႁဝ်းတေယွၼ်းၼွမ်း ယွမ်းႁပ်ႉတၢင်းၽိတ်း ဢၼ်လႆႈလၢတ်ႈၵႂႃႇၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းႁဵတ်းမိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင် ဢမ်ႇဝႃႈၵူၼ်းထဝ်ႈၵူၼ်းၵႄႇ ပေႃးဢွၵ်ႇမႃးလၢတ်ႈၵႂၢမ်းၵေႃႈ တိုၼ်းဢမ်ႇမီးၽႂ်ၵျိူၵ်ႈ တိုၼ်းဢမ်ႇမီးၽႂ်ၼႃႇလူဝ်ႇၼႆ သူၸဝ်ႈၵေႃႈ တိုၼ်းႁူႉႁၼ်ၸွမ်းယူႇၶႃႈၼႃႇ။ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ထုၵ်ႇလီႁဵတ်းၵေႃႈႁဵတ်း ဢၼ်ဢမ်ႇထုၵ်ႇလီႁဵတ်း ယႃႇႁဵတ်း။ ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈၼႆႉ ၸႂ်ႉငိုၼ်းၼၼ်ႉ ဢမ်ႇမေႃၸႂ်ႉ၊ ၶႂ်ႈလူင်းတိုၼ်းလၢင်း ဢမ်ႇမေႃလူင်းတိုၼ်းလၢင်း၊ သမ်ႉၶႂ်ႈမၢၵ်ႈမီးလႄႈ ၶႂ်ႈမီးၸိုဝ်ႈသဵင်ၸိူင်ႉပိူၼ်ႈ ၵူၺ်းၵႃႈ ႁဝ်းပႆႇမေႃႁဵတ်း။ ႁဝ်းၶႂ်ႈထၢင်ႇႁၢင်ႈ ႁဝ်းၶႂ်ႈလွတ်ႈလႅဝ်း ၵူၺ်းၵႃႈ ႁဝ်းၸွမ်းၵူၼ်း ၽူႈဢွၼ်ႁူဝ်ပႆႇထုၵ်ႇတၢင်း။ ၽူႈဢွၼ်ႁူဝ် ဢၼ်တေဢွၼ်ႁူဝ်ထူဝ်းၼႃႈ ႁႂ်ႈၵႂႃႇ ႁႂ်ႈမၼ်းထုၵ်ႇမႅၼ်ႈတၢင်းၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတိုၵ်ႉႁၼ် ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း တိုၵ်ႉဢွၼ်ႁူဝ်ထူဝ်းၼႃႈ ဢွၼ်သၢင်ႈႁႂ်ႈပိူၼ်ႈႁူႉၸၵ်းတႆး ဢွၼ်ပိူၼ်ႈ ၵူၼ်းတၢင်းလုမ်းၵမ်ႇၽႃႇၼႆႉ ႁႂ်ႈပိူၼ်ႈပေႃးႁူႉၸၵ်းဝႃႈ မိူင်းတႆးၼႆႉ ဢၼ်ၼႆႉၶႃႈ။ ၵူၺ်းၵႃႈ ဢၼ်ၸဝ်ႈႁဝ်း လႆႈၵႂႃႇၶဝ်ႈႁူမ်ႈပၢင်ပွႆးသင်သိင်ၸိူဝ်းၼၼ်ႉၼႆႉ မၼ်းပဵၼ်ၶေႃႈၶိတ်ႉ ဢၼ်ၶႃႈႁဝ်း ၸၢႆးဝၼ်းဝူၼ်ႉဝႃႈ ဢမ်ႇပေႃးထုၵ်ႇလီၶဝ်ႈႁူမ်ႈပၢင်ပွႆးတႄႉတႄႉဝႃႈဝႃႈၶႃႈ။ ပၢင်ပွႆးဢၼ်ဝႃႈၼႆႉ မၼ်းဢမ်ႇၸႂ်ႈပၢင်ပွႆးဢၼ်တီႈ မၼ်းဢမ်ႇၸႂ်ႈပၢင်ပွႆး တီႈဢၼ်မိူင်းၵတ်းယဵၼ်ယဝ်ႉ ႁဵတ်းၵၼ်ၶႃႈ။ ဢၼ်ၼႆႉမၼ်းပွင်ႇဝႃႈ သင်ဝႃႈၸဝ်ႈႁဝ်းၶဝ်ႈႁွတ်ႈတီႈၼၼ်ႈၼႆ ၵႂၢမ်းလၢတ်ႈၶွင်ၸဝ်ႈႁဝ်းၼၼ်ႉ တေလႅၼ်တင်းလုမ်းၵမ်ႇၽႃႇၶႃႈဢေႃႈ။ ဢၼ်ၸဝ်ႈႁဝ်းလႆႈတိတ်းတေႃႇၼွၵ်ႈမိူင်းၸိူဝ်းၼၼ်ႉ ဢၼ်ၸဝ်ႈႁဝ်းလႆႈၵပ်းသိုပ်ႇၽၢႆႇၸွႆႈထႅမ်ၵူၼ်း ဢၼ်ၸဝ်ႈႁဝ်းလႆႈယွၼ်းတၢင်းၸွႆႈထႅမ်တီႈၵူၼ်းပၢႆႈၽေး မႃးဢဝ်ႁူမ်ႇလူမ်ႈပၼ်ၵူၼ်းပၢႆႈၽေး မူႇဝၢၼ်ႈၵူၼ်းပၢႆႈၽေးၸိူဝ်းၼႆႉ ပိူၼ်ႈတေဢမ်ႇယုမ်ႇယမ်ၸဝ်ႈႁဝ်းလႆႈၶႃႈၼႃႇ။ ၵူၺ်းၵႃႈ ပေႃးမုၼ်ၸိူင်ႉၼင်ႇၼႂ်းၸုမ်းၶူဝ်းၶဵဝ်ၼႆႉတႄႉ ဢမ်ႇဝႃႈၶၢဝ်ႇၼွၵ်ႈမိူင်း ဢမ်ႇဝႃႈၶၢဝ်ႇၼႂ်းမိူင်းၵေႃႈ လိူဝ်သေၽၢႆႇၶၢဝ်ႇၸုမ်းၶဝ်ၼၼ်ႉ တိုၼ်းဢမ်ႇမီးၽႂ်ယုၵ်ႉယွင်ႈ။ ၵွပ်ႈပိူဝ်ႈပိူၼ်ႈႁူႉဝႃႈ ၶဝ်ပဵၼ်ၶီႈၶႃႈ ဝႃႉ UWSA လႄႈ ဢဝ်ယူႇႁူမ်ႈႁွမ်းၸွမ်းမၢၼ်ႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉ ၸိူဝ်းၼႆႉလႄႈ တႃႇတေဝႃႈ ပိုင်ႈဢိင်ၸႂ်ယႂ်ႇၸုမ်းၶူဝ်းၶဵဝ်ၼၼ်ႉ ဢမ်ႇပဵၼ်လႆႈ။ ၵူၺ်းၵႃႈ ၽၢၵ်ႇထိုင်ၸုမ်း RCSS ၶဝ် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း တိုၵ်ႉၽၢၵ်ႇႁႅင်းၸႂ်လႄႈႁႅင်းတူဝ်ဝႆႉပၼ်တႃႇ ၵႅၼ်ႇၸႂ်ၶွင်ၵူၼ်းမိူင်းတႆးႁဝ်းၶႃႈၼၼ်ႉၼႆ မီးၸုမ်းသိုၵ်း RCSS ၸုမ်းလဵဝ်ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ယွၼ်းပၼ်တၢင်းႁၼ်ထိုင် ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈ ဝႆႉတီႈၼႆႈၶႃႈၼႃႇ။ ၵမ်းၼႆႉၵေႃႈ တေမႃးတေႃႇထႅင်ႈ ၼႂ်းၸႄႈဝဵင်းလႃႈသဵဝ်ႈၼႆၶႃႈၼေႃႈ။ ၼႂ်းၸႄႈဝဵင်းလႃႈသဵဝ်ႈ သိုၵ်းၶူဝ်းၶဵဝ် SSPP သၢင်ႈလူင်းမႃး ၵူၼ်းပၢႆႈၽေး ဢၼ်လႆႈပၢႆႈၽေးၵႂႃႇယူႇတၢင်ႇတီႈသီႇလႅၼ် ၶိုၼ်းမႃးယူႇဝၢၼ်ႈၵဝ်ႇမိူင်းလင်ၼၼ်ႉ မႃးတမ်းဢမ်ႇပႆႇတၼ်းလႆႈ 2 လိူၼ် မႃးသၢင်ႈငိုၼ်းၵဵပ်းၶွၼ်ႇထႅင်ႈ ဢၼ်ပၢႆႈၵႂႃႇသေ တိုၵ်ႉပွၵ်ႈၶိုၼ်းမႃးၶိုၼ်းၼႆႉ ၶွင်ၶူဝ်းၶွင်ႁိူၼ်းယေး ဢုၵ်ႉၸႃႇပႅတ်ႈၸေး ဢၼ်တီႈပိူၼ်ႈဢဝ်ၵိၼ်လၢႆလႆႈၼၼ်ႉ ႁၢႆၵႂႃႇတင်းၼမ်တင်းလၢႆ၊ သေႃးႁိူၼ်းၵေႃႈ ပိူၼ်ႈလၵ်ႉၽွၵ်ႈ။ ၵူၺ်းၵႃႈ မိူဝ်ႈဢၼ်ပိူၼ်ႈသွၵ်ႈၼၼ်ႉ ႁဵတ်းသင် သိုၵ်းၶူဝ်းၶဵဝ် SSPP ၶဝ် ဢမ်ႇဢဝ်ႁူမ်ႇလူမ်ႈပၼ်။ ၵမ်းၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈပွတ်းၼၼ်ႉ ၶိုၼ်းပွၵ်ႈၶိုၼ်းမႃးတီႈႁိူၼ်းသေ သမ်ႉမႃးသၢင်ႈငိုၼ်း တႃႇတေၵဵပ်းၶွၼ်ႇ ၼိုင်ႈႁိူၼ်း တီႈဢေႇသုတ်း 150,000 ပျႃးၼႆ။ ဢၼ်ၼႆႉမၼ်းပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ လၢတ်ႈၵႂၢမ်းဢၼ်ဝႃႈ ႁႂ်ႈၶိုၼ်းပွၵ်ႈမႃးယူႇဝၢၼ်ႈၵဝ်ႇမိူင်းလင် တေမႃးယူႇၸွမ်းၸီးၵၢၼ်းပၵ်းၵဝ်ႇပိူင်ၵမ်ႇ ဢဝ်ၼႆႉလူလႆႈ ပေႉၵိၼ်လႄႈ ဢထမ်ႇမတဵၵ်းတဵင် ယွၼ်းၵိၼ်ၵူၼ်းမိူင်းၸိူင်ႉၼႆယူႇတိၵ်းတိၵ်းၶႃႈႁႃႉ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇဝႃႈ ဢၼ်ၵႂႃႇယွၼ်းၶွၼ်ႇ ၵဵပ်းၶဝ်ႈၵဵပ်းငိုၼ်းၸိူဝ်းၼႆႉ သင်ဝႃႈဢမ်ႇပၼ်ၼႆ သမ်ႉၵူၼ်းမိူင်းသမ်ႉတေၺႃးတၢမ်ႇ။ ဢၼ်တီႈၶဝ်ၶဝ်ႈၵႂႃႇၼၼ်ႉၵေႃႈ သမ်ႉၵူဝ်သိုၵ်းၵူဝ်းၵၢင်ႉၼႆၶႃႈၼေႃႈ၊ သမ်ႉၵူဝ်သိုၵ်းၵူဝ်းၵၢင်ႉ။ ယဝ်ႉၵေႃႈ ဢၼ်ပဵၼ်တီႈၼႂ်းၸႄႈဝဵင်းလႃႈသဵဝ်ႈၼၼ်ႉၵူၺ်းၼင်ႇၵဝ်ႇ ဢၼ်ၸဝ်ႈၸႄႈဝဵင်းမၢႆ 25 ၼႆၶႃႈၼေႃႈ ထုၵ်ႇ ၵႂႃႇပႂ်ႉၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်းသေ သိုၵ်းၵူဝ်းၵၢင်ႉမႃးၺွပ်းၵႂႃႇ ဢဝ်ၶွတ်ႉတၢပ်ႇပၼ်ၼႆလႄႈ လႆႈယဵပ်ႉမွၵ်ႈ 10 ၶဵမ်ၼႆၶႃႈဝႃႈၼေႃႈ။ လႆႈယဵပ်ႉမွၵ်ႈ 10 ၶဵမ်ၼႆလႄႈ ၸင်ႇဝႃႈ ၵႂႃႇလၢပ်ႇၵႂႃႇဢိတ်းၼိုင်ႈ ဢမ်ႇပေႃးၵျၢမ်း။ ၵမ်းၼႆႉ ဢၼ်တီႈတေမႃးပုတ်ႈတႅၼ်းမၼ်းၼၼ်ႉ သမ်ႉတေၶႂ်ႈမႃးႁဵတ်းယိူင်ႈမၼ်း မိူဝ်ႈဢွၼ်တၢင်းသေ ၵူၺ်းၵႃႈ မိူဝ်ႈလဵဝ် သိုၵ်းၵူဝ်းၵၢင်ႉၶဝ် တိုၵ်ႉမီးလွင်ႈသုၵ်ႉသၵ်ႉလႄႈ တိုၵ်ႉႁွင်ႉပၢင်ၵုမ်လႄႈ ၶႄႇတိုၵ်ႉႁွင်ႉၶဝ်ႈမိူင်းၶႄႇယူႇလႄႈ ပႆႇၸၢင်ႈထတ်းတူၺ်းတႄႉတႄႉလႄႈ သိုၵ်းၶူဝ်းၶဵဝ် SSPP ထၢင်ႇႁၢင်ႈ ၶီႇၼဵၵ်းတဵၵ်းတဵင် ယွၼ်းၶွၼ်ႇယွၼ်းၶဝ်ႈ ၵႃႈၶဝ်ႈၵႃႈၽၵ်းယူႇၵူႈဝၼ်း။ ဢၼ်ၼႆႉပွင်ႇဝႃႈ သိုၵ်းၶူဝ်းၶဵဝ် လိူဝ်သေပေႉၵိၼ်ၵူၼ်းမိူင်းလႄႈ ယွၼ်းၵိၼ်ၵူၼ်းမိူင်းၼၼ်ႉ ဢမ်ႇႁဵတ်းသင်ပၼ်လႆႈယဝ်ႉၶႃႈႁႃႉၼႆ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ပၼ်တၢင်းႁၼ်ထိုင်လႄႈ ဢၼ်လၢတ်ႈလႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ၸွႆႈထႅမ်လွင်ႈလၢႆလၢႆၶႃႈဢေႈၼႆ ၶႃႈႁဝ်းၵေႃႈၶႂ်ႈႁူႉၵျၢင်ႉၼႆ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈ တေမႃးၽတ်းၶေႃႈၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း လႆႈလၢတ်ႈၵႂႃႇပွၵ်ႈၼိုင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ လီလီၶႃႈလူး မိူဝ်ႈၽုၵ်ႈ။ ၶႃႈ လီလီၶႃႈလူး မိူဝ်ႈၽုၵ်ႈ။ ဢေႃႈၶႃႈ ဢေႃႈၶႃႈပီႈ။ ဢၼ်ၼႆႉၵေႃႈ တေမႃးၽတ်းၶေႃးၼႄပီႈၼွင်ႉၶဝ်လႄႈ ပၼ်ႁႅင်းၸႂ်ၽၢႆႇၶၢဝ်ႇ SSPP Info ၶဝ်ဢိတ်းၶႃႈၼေႃႈ။ ႁူဝ်ၶူမ်းၶႃႈၼႃႈ ယၢႆႈႁူဝ်ဢိတ်းၵႂႃႇ။ SSPP လူႇတၢၼ်းၸွႆႈထႅမ်ငိုၼ်းတႃႇပၢင်ပွႆး ပီၵွၼ်းငိုၼ်း ဢၼ်ၸတ်းႁဵတ်းယဝ်ႉ တီႈဝဵင်းၵျွၵ်ႉမႄး။ SSPP Info ဝၼ်းထီႉ 18 3 လိူၼ် ပီ 2025။ ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႆႈလူႇတၢၼ်းၸွႆႈထႅမ်ငိုၼ်း တႃႇပၢင်ပွႆးပီၵွၼ်းငိုၼ်း ပရိယတ်ႉတိ ၶွပ်ႈထူၼ်ႈ ပီ 2025 ပီ 2025 တီႈၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 16 ဝၼ်း ယၢမ်းၵၢင် 16 ဝၼ်း ယၢမ်း 14 မူင်း ယၢမ်း 14 မူင်းၼၼ်ႉ ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇ SSPP ၼႂ်းၸႄႈဝဵင်းမၢႆ 24 ၸႄႈတွၼ်ႈမၢႆ 7 ၼၼ်ႉ တၢင်တူဝ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးသေ လႆႈလူႇတၢၼ်းငိုၼ်း 50 သႅၼ်ၵျၢပ်ႈ 50 သႅၼ်ၵျၢပ်ႈ တႃႇပွႆးပီၵွၼ်းငိုၼ်း ပၢင်တွပ်ႇလိၵ်ႈ ပရိယတ်ႉတိတ ထမ်ႇမ ထမ်ႇမပႃႇရ ၶွပ်ႈထူၼ်ႈ 25 ပီ ဢၼ်ၸတ်းႁဵတ်းယဝ်ႉတူဝ်ႈၵႂႃႇ တီႈထုင်ႉပုင်ႇဝူဝ်း ၸႄႈဝဵင်းမၢႆ 24 ၵျွၵ်ႉမႄးၼၼ်ႉ ၼႆယူႇယဝ်ႉ။ ပၢင်ပွႆးတွပ်ႇလိၵ်ႈ ပရိယတ်ႉတိ ထမ်ႇမပႃႇရ ၵႅၼ်ႇၸဝ်ႈ ၶွပ်ႈထူၼ်ႈ 25 ပီ ပီၵွၼ်းငိုၼ်းၼၼ်ႉ လႆႈၸတ်းႁဵတ်း မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ 23 ဝၼ်း တေႃႇထိုင်ဝၼ်းထီႉ 27 27 ဝၼ်း ၶၢဝ်းတၢင်း 5 ဝၼ်းပူၼ်ႉမႃးၼၼ်ႉယူႇယဝ်ႉ။ ၵဵဝ်ႇလူၺ်ႈၵၢၼ်ပူၵ်းပွင်သႃႇသၼႃႇၼႆႉ ဢဝ်တူဝ်ဢဝ်ႁႅင်းၸွႆႈထႅမ်ၵေႃႈလီ ဢဝ်ငိုၼ်းၸွႆႈထႅမ်ၵေႃႈလီ ၼင်ႇႁိုဝ်ၵၢၼ်သႃႇသၼႃႇပုတ်ႉထ ပေႃးတေၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP သေ တေၶတ်းၸႂ်ၸွႆႈထႅမ်ၵႂႃႇ ၵႃႈၼင်ႇပွင်ပဵၼ်လႆႈၼၼ်ႉယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းမႃးတူၺ်း လွင်ႈဢၼ်ၽၢႆႇၶၢဝ်ႇၶဝ်တႅမ်ႈတၢင်ႇတႄႉ ပဵၼ်ဢၼ်လီယုၵ်ႉယွင်ႈ ယိၼ်းၸူမ်းၸွမ်း သႃႇထု ဢၼုမေႃးၸွမ်းယူႇၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶိုၼ်းမႃးတူၺ်းတီႈတႄႉတႄႉၼၼ်ႉၼႆ မၼ်းဢမ်ႇၸႂ်ႈၶႃႈ။ လွင်ႈၼႆႉ ဢၼ်တီႈၶႃႈႁဝ်းၶႂ်ႈတုၵ်းယွၼ်းၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၼႆ လွင်ႈၵဵပ်းၶွၼ်ႇ လွင်ႈယွၼ်းၶွၼ်ႇ လွင်ႈဢထမ်ႇမတဵၵ်းတဵင် ၵူၼ်းမိူင်းၼၼ်ႉ ႁႂ်ႈလူတ်းယွမ်းပၼ်ဢၼ်ၼႆႉဢိတ်းၵူၺ်းလႄႈဝႃႈ။ သူၸဝ်ႈဢမ်ႇလူဝ်ႇလႆႈၵႂႃႇပူၵ်းပွင်ပၼ် ၽဝၵူၼ်းမိူင်းဝႃႈ ၵေႃႈ ၽဝသႃႇသၼႃႇ ၸိူင်ႉၼၼ်ၸိူင်ႉၼႆၼႃႇ ဢမ်ႇလူဝ်ႇလႆႈၵႂႃႇလူးၼႃႇ။ သူႁႃလဵင်ႉၼႂ်းတပ်ႉသိုၵ်းသူလႄႈ ဢမ်ႇလႆႈယွၼ်းဢဝ်ၶဝ်ႈ ဢမ်ႇလႆႈၵဵပ်းၶွၼ်ႇၵူၼ်းမိူင်း ၼမ်ပူၼ်ႉလိူဝ်ႁၢဝ်ႈႁႅင်းၼၼ်ႉၵေႃႈ ပဵင်းပေႃးၸႂ်ယဝ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈလၢတ်ႈၵႂႃႇယဝ်ႉ မၼ်းမီးတီႈတုမ်ႉတိူဝ်ႉသင်သိင်ႇၼႆ ၶိုၼ်းတွပ်ႇပၼ်မႃးၵေႃႈလႆႈၶႃႈ။ ၵူၺ်းၵႃႈ ဢၼ်တွပ်ႇပၼ်မႃးၼၼ်ႉတႄႉ ယႃႇပေတွပ်ႇမႃးၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈၶႃႈၼႃႇ။ ပေႃးတွပ်ႇမႃးၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈ ဢၼ်ၶႃႈႁဝ်းဝႆႉယူႇတီႈငၢမ်ႈၶႃၶႃႈၼႆႉ တေမိူဝ်းတၢင်ႇဝႆႉၼိူဝ်ႁူဝ်ပေႃႈႁူဝ်မႄႈသူၸဝ်ႈၼႆ လၢတ်ႈဝႆႉၵမ်းသိုဝ်ႈၶႃႈၼႃႇ။ ၶႃႈႁဝ်းၵေႃႈဢမ်ႇၶႂ်ႈလၢင်ႉၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၽၢႆႇၶၢဝ်ႇသူဢွၵ်ႇမႃးလၢတ်ႈယူႇပႅပ်ႈပႅပ်ႈ ၸိူင်ႉၼၼ်ၸိူင်ႉၼႆၼႆႉ ၵျၢမ်ႇမႃးၵဝ်း ႁႂ်ႈၵူၼ်းမိူင်းလႄႈ တပ်ႉသိုၵ်းႁၼ်ၽိတ်းၵၼ် တပ်ႉသိုၵ်းထၢင်ႇၽိတ်းထၢင်ႇထိူမ်ၵၼ် ၵမ်းၽၢႆႇၸၢၼ်းၸိူင်ႉၼၼ်ၼေႃႈ ၽၢႆႇႁွင်ႇၸိူင်ႉၼႆဝႃႈ ႁဵတ်းၼၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ ပေႃးသူတိုၵ်ႉဢွႆႇၶဝ်ႈမၼ်းဝႆႉယူႇ ပေႃးၼႆၸိုင် ၵူၼ်းမိူင်းၼၼ်ႉ တိုၼ်းတေဢမ်ႇပၼ်ႁႅင်းၵမ်ႉထႅမ်သူလႆႈ။ ၵွပ်ႈပိူဝ်ႈၼၼ်လႄႈ သူလဵင်ႉၶဝ်ႈၵူၼ်းၵႅပ်ႉၵူၼ်းပႅတ်ႈလၢႆလႄႈ ၵူၼ်းမိူင်းဢၼ်လီလီၼၼ်ႉ တၢႆၵွပ်ႈတႂ်ႈမိုဝ်းသူၼမ်ၼႃႇယဝ်ႉ။ ႁဝ်းၶႃႈၵူၼ်းမိူင်းၵေႃႈ တိုၼ်းတေဢမ်ႇယွမ်းႁပ်ႉလႆႈထႅင်ႈယဝ်ႉၼႆ ဢၼ်ၼႆႉၵေႃႈ ၽၢၵ်ႇဝႆႉၶႃႈၼႃႇ။ ยาสีฟันที่ช่วยลดเสียวฟันอะ ใช้แป๊บๆ ก็หมด မႂ်ႇသုင်ၶႃႈ ပီႈၼွင်ႉၶႃႈ။ ၶဝ်ၶႃႈမႃးၺႃးၵၼ် ၼႂ်းယၢမ်းၵၢင်ၶမ်ႈၶႃႈၼေႃႈ၊ ၶဝ်ႈယၢမ်း 5 မူင်းပၢႆ 13 မိၼိတ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လိူၼ်ထူၼ်ႈ 3 2025 ၼႆၶႃႈၼေႃႈ။ ၶဝ်ၶႃႈ ပီႈၼွင်ႉမႃးတွင်ႈတၵ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶဝ်ႈမႃးတွင်ႈတၵ်ႉ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉတႄႉၵေႃႈ ၶႂ်ႈမႃးတွပ်ႇလၢတ်ႈ တၢင်းႁၼ်ထိုင်ၼႆၼေႃႈ၊ ၵဵဝ်ႇၵပ်းလွင်ႈတီႈလုင်းသႂ်ၶမ်းသႅင် လႆႈဢွၵ်ႇလၢႆးၵၢၼ် လၢတ်ႈလူင်းၵႂႃႇ ၵဵဝ်ႇၵပ်းလွင်ႈ ၸဝ်ႈသိုၵ်းလူင် ၸၢႆးသူႉ ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ လွင်ႈၼႆႉတႄႉ ဢၼ်တီႈလုင်းသႂ်ၶမ်းသႅင်ႁဝ်း လႆႈလၢတ်ႈၵႂႃႇ ၼႂ်းၵၢၼ်ဢၼ်ၼိုင်ႈၶႃႈၼေႃႈ။ လၢတ်ႈဝႃႈ ယွၼ်ႉပိူဝ်ႈၸဝ်ႈသူႉ လၢတ်ႈဝႃႈ ယွၼ်ႉပိူဝ်ႈၸဝ်ႈသူႉ ၸဝ်ႈသိုၵ်းလူင်ၶႃႈၼေႃႈ၊ ၸဝ်ႈသိုၵ်းလူင်ၸၢႆးသူႉ ၽူႈၼမ်းၼႂ်းသွင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆၶႃႈၼေႃႈ လႆႈလၢတ်ႈၵႂႃႇ လွင်ႈဝႃႈ ႁူမ်ႈႁႃပဵင်းၵၼ်ၵူၺ်း ႁဝ်းၸဝ်ႈၶိူဝ်း ၼႂ်းမိူင်းတႆးၼႆႉ ပေႃးလွင်ႈၼႂ်းတႆးၵေႃႈ ႁူမ်ႈႁႃပဵင်းၵၼ်၊ ဝႃႉၼႂ်းတႆးၵေႃႈ ႁူမ်ႈႁႃပဵင်းၵၼ်၊ ၵူဝ်းၵၢင်ႉၼႂ်းတႆး ႁူမ်ႈႁႃပဵင်းၵၼ် ဢၼ်ၼႆႉ ၸဝ်ႈသူႉႁဝ်းလၢတ်ႈၵႂႃႇၼၼ်ႉလႄႈ ပေႃးတၢင်းႁၼ်ထိုင်ၶႃႈဝႃႈတႄႉ ယွၼ်ႉပိူဝ်ႈ ဢၼ်တီႈလုင်းသႂ်ၶမ်းသႅင်ဝႃႈ ယွၼ်ႉပိူဝ်ႈၸဝ်ႈသူႉလၢတ်ႈၵႂႃႇၸိူင်ႉၼၼ်လႄႈ ၸင်ႇဝႃႈ ပလွင်ၶဝ် ၵူဝ်းၵၢင်ႉၶဝ် ႁတ်းႁႆႈၶိုၼ်ႈမႃး ဢၼ်မၼ်းၼၼ်ႉ တၢင်းႁၼ်ထိုင်ၶႃႈဝႃႈတႄႉ မၼ်းၸႂ်ႈၶႃႈၼေႃႈ၊ မၼ်းၸႂ်ႈ တၢင်းႁၼ်ထိုင်ၶႃႈၼေႃႈ။ လွင်ႈၶေႃႈၵႂၢမ်းလၢတ်ႈၵႂႃႇၸိူင်ႉၼၼ် ႁူမ်ႈႁႃပဵင်းၵၼ်ၼႆႉ မၼ်းၵႂႃႇႁဵတ်းႁႂ်ႈ ၵူဝ်းၵၢင်ႉလႄႈ ပလွင်ၶဝ် ႁႆႈၶိုၼ်ႈမႃးၶႃႈ။ ပိူဝ်ႈၼၼ် တီႈၵၢၼ်တီႈႁဵတ်းလႄႈ ၵၢၼ်ဢွၵ်ႇလၢႆႉသူတ်းႁဝ်းၶႃႈ ၸိူဝ်းၼႆႉၼႆႉ ႁဝ်းၶႃႈလႆႈႁၼ်မႃးတႄႉ ပလွင်ႁႆႈၼႆႉ ႁႆႈမူတ်းယဝ်ႉၼႃႇ။ ပလွင်ႁႆႈမႃး တင်ႈတႄႇပီ 2016 မႃးၼေႃႈ၊ 15 မႃးၶႃႈၼေႃႈ။ မိူဝ်ႈဝၼ်းတၢင်းၼၼ်ႉၼႆႉ ပလွင်ႁႆႈၼေႃႈ၊ ပေႃးဝႃႈၼင်ႇၸိူင်ႉၼၼ် မိူဝ်ႈဝၼ်းတၢင်းၼၼ်ႉၼႆႉ ပလွင်ၼႆႉၼႆႉ ၶဝ်ၵေႃႈမီးယူႇ၊ ၵူၺ်းၶဝ်ယူႇတီႈၵျွၵ်ႉမႄးၵေႃႈ ၶဝ်ပဵၼ်ၵႂႃႇ ပျီႇတူႉၸိတ်ႉ၊ ၶဝ်မီးဝႆႉတီႈဝႃႈ ငြိမ်းချမ်းရေးကုန်း။ ဢေႃႈၶႃႈ ဢၼ်ၼႆႉတေပၼ်ထွမ်ႇၵႂႃႇဢိတ်းၵွၼ်ႇၶႃႈၼေႃႈ၊ ဝၼ်းတၢင်းၼႃႈတေမႃးပၼ်ထွမ်ႇထႅင်ႈၵၼ်ၼႃႇ။ ဢၼ်ၼႆႉ မဵဝ်းတူဝ်သီႇတိၼ်ၼႆႉ ပေႃးဝႃႈ ၶူပ်းၺႃးႁၢင်ႈၵၼ်ဢိတ်းၼႆၵေႃႈ မၼ်းတေၵႂႃႇတၢင်းလႂ်တၢင်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ မိူဝ်ႈတၢင်းတႄႉ ၽႂ်လႃႇပဵၼ်ၵေႃႉၸွႆႈမၼ်း ဢွၵ်ႇမိူဝ်းယူႇၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢၼ်ၼၼ်ႉပဵၼ်သလႃႇမၼ်းၶႃႈ။ ၵူၺ်းၵႃႈ ၵမ်းၼႆႉ ဢၼ်မိူဝ်းယူႇၽၢႆႇတႂ်ႈ ၸၢႆးသူႉလူမ်းလူင်ယဝ်ႉၼႆ ၸၢႆးသူႉလူမ်းလူင် ဢွႆႇၶဝ်ႈမၼ်းမႃးႁိုင်ယဝ်ႉၼႆ ၵမ်းၼႆႉ ၶိုၼ်းပဵၼ်ႇပႆလႅၵ်ႈလၢႆႈ တႃႇတေၶူပ်းၶိုၼ်း ၵေႃႉဢၼ်ယၢမ်ႈဢွႆႇၶဝ်ႈမၼ်း ဢၼ်ပူၼ်ႉမႃး ဢၼ်လဵင်ႉၶဝ်ႈမၼ်း ၵေႃႉဢၼ်လဵင်ႉၶဝ်ႈမၼ်း ဢၼ်တၢင်းသုတ်းႁေ ၵမ်းၼႆႉ ဢဝ်မၼ်းၵႂႃႇပွႆႇဝႆႉထႅင်ႈတၢင်ႇတီႈ ပၼ်ပိူၼ်ႈလဵင်ႉဝႆႉ ၵမ်းၼႆႉ ၶိုၼ်းၶႂ်ႈမႃးၶူပ်းၶိုၼ်းၸဝ်ႈၶွင်မၼ်းၼႆ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉ မိူၼ်ၸိူင်ႉၼႆၼႆႉ ၶဝ်ႁဵတ်းၸိူင်ႉႁိုဝ်လႃႇ ၶဝ်ႁဵတ်းၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ။ ဢၼ်ၼႆႉတႄႉ မၼ်းပွင်ႇဝႃႈ မိူဝ်ႈၽုၵ်ႈၶႃႈႁဝ်းတေမႃးပၼ်ထွမ်ႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇတွင်ႈၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တီႈပဵၼ်တႄႉမီးတႄႉယူႇၼႆႉၼႆ ပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေၵွႆႈၵွႆႈၸွမ်းတူၺ်းၵႂႃႇ။ ၽႂ်ႁဵတ်းလီၵေႃႈ မၼ်းတိုၼ်းယူႇႁိုင်၊ ၽႂ်ႁဵတ်းဢမ်ႇသိုဝ်ႈယူဝ်းၵေႃႈ ၵေႃႉၼၼ်ႉတေၵွႆႈၵွႆႈႁၢႆၵႂႃႇၵူၺ်းၼႆ။ ဢၼ်ၼႆႉၶႃႈၼႃႇ ယႃႇပေဝႃႈၵေႃႉၼၼ်ႉၸိူင်ႉၼႆ ၸိူင်ႉၼၼ်ၼႆ။ ဢၼ်ဝႃႈၵူၼ်းႁဵတ်းဢမ်ႇထုၵ်ႇမႅၼ်ႈ ဢမ်ႇသိုဝ်ႈသႂ် ဢမ်ႇလီၼၼ်ႉၼႆ မၼ်းတိုၼ်းတေႁၢႆၵႂႃႇလွႆးလွႆးၶႃႈၼႃႇ။ ယၢမ်ႈႁၼ်ယူႇၶႃႈၼႃႇ။ မၢင်ၵေႃႉ ဢၼ်မိူဝ်ႈဢၼ်တၢင်းတႄႉ တေၸႃႉပေႃႇဢွၵ်ႇမႃးၼႆႉ လင်တႄႉလင်ဝႃႈ ၵတ်ႉၶႅၼ်ႇတႄႉၵတ်ႉၶႅၼ်ႇဝႃႈ ၽႂ်တၵ်ႉဢမ်ႇလႆႈ ၽႂ်ဝႃႈဢမ်ႇလႆႈ ၽႂ်ပၼ်တၢင်းႁၼ်ထိုင်ဢမ်ႇလႆႈၼႆ ၵမ်းလိုၼ်းသုတ်းမႃးပဵၼ်ၸိူင်ႉႁိုဝ် ၽႄႉၽႆးတူဝ်ဢဵင်ဝႃႈ။ ၵမ်းၼႆႉ မၼ်းမိူၼ်ၸိူင်ႉဝႃႈ ၵိၼ်ၼမ်ႉသဵတ်ႈၸႃႇတူဝ်ၸဝ်ႈၵဝ်ႇယဝ်ႉ လိုမ်းတူဝ်ပႅတ်ႈဝႃႈ တူဝ်ၸဝ်ႈၵဝ်ႇႁဵတ်းၽိတ်းၼႆ။ ဢၼ်ၼၼ်ႉ ဢမ်ႇၸႂ်ႈပိူၼ်ႈလူဝ်ႇလႆႈမႃးလူင်းထူတ်ႈၶႃႈ။ ဢၼ်ၼၼ်ႉ ဢမ်ႇၸႂ်ႈပိူၼ်ႈလူဝ်ႇလႆႈမႃးပၼ်တၢမ်ႇႁဝ်း။ တူဝ်ႁဝ်းၶိုၼ်းဢၢႆၶိုၼ်း တူဝ်ႁဝ်းၶိုၼ်းဝႆႉၶႃႈၼႃႇ။ ပေႃးဝႃႈလၢတ်ႈဢမ်ႇလွမ်ႉၸိုဝ်ႈၸႂ်ႈ ပေႃးႁဝ်းမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼႆႉ ပေႃးၸုမ်းလုၵ်ႉၽိုၼ်ႉၵတ်ႉၶႅၼ်ႇတႄႉၼႆႉ မႃးၼႂ်းမၢင်တၢင်းၸၢၼ်းတၢင်းႁွင်ႇၼႃႇ မၢင်တၢင်းၸၢၼ်းတၢင်းႁွင်ႇ ဢၼ်ၼႂ်းဝၼ်းမိူဝ်ႈၼႆႉၼႆႉ ၼႂ်းၼႃႈတီႈၶၢင်ၵေႃႈမၢင် ၼႂ်းၼႃႈတီႈ TNLA ၵေႃႈမၢင် ၵမ်းၼႆႉ ဢၼ်ဢမ်ႇမၢင်ၼႆႉ ၵိုတ်းတီႈလႂ်လႃႇ ၵိုတ်းၼႂ်းမိူင်းတႆးပွတ်းဢွၵ်ႇၶူင်း ၵိုတ်းမိူင်းတႆး ဢၼ်တီႈဝႃႉၶဝ်ယူႇယူႇၼၼ်ႉၼႃႇ တီႈဝႃႉၶဝ်ယူႇၼၼ်ႉ ပႆႇမီးပၢင်တိုၵ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉၼႆ ၵွပ်ႈသင်လႄႈ မၼ်းဢမ်ႇပဵၼ်ပၢင်တိုၵ်းၶိုၼ်ႈမႃး တင်းၸုမ်းၵူဝ်းၵၢင်ႉၶဝ်လႆႈထႅင်ႈၼႆ ၵွပ်ႈပိူဝ်ႈသင်လႄႈ ၵူဝ်းၵၢင်ႉၼႆႉသမ်ႉ ပိုင်ႈဢိင်ၸႂ်ယႂ်ႇဝႃႉ လႄႈ ဝႃႉၵေႃႈ လႆႈၵပ်းသိုပ်ႇၵၼ်တင်းမၢၼ်ႈသေ တႃႇတေဢဝ်မၢၵ်ႇလူင်မိူဝ်းပွႆႇသႂ်ႇၼႂ်းၸႄႈဝဵင်းလႃႈသဵဝ်ႈၼႆႉ ယႃႇပေၼွင်ႉတႃႉၶႃႈ ၼႂ်းဝၼ်းၼႆႉ။ ၵူၺ်းၵႃႈ ၸႄႈဝဵင်းသႅၼ်ဝီၼႆႉ လႆႈမႆႈၸႂ်ယူႇဢိတ်းၶႃႈၼႃႇ။ ၵွပ်ႈၼၼ်လႄႈ ၼႂ်းၸႄႈဝဵင်းသႅၼ်ဝီၼႆႉ သိုၵ်းဝႃႉ UWSA ပႆႇလႆႈမီးၼမ်။ ၵူၺ်းၵႃႈ လုမ်းၵပ်းသၢၼ်တႄႉမီးၶႃႈ။ ၵူၺ်းၵႃႈ ပႆႇလႆႈမီးလုမ်းဢၼ်ယႂ်ႇလူင်တႄႉတႄႉ မိူၼ်ၸိူင်ႉၼင်ႇ ဝဵင်းလႃႈသဵဝ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဝဵင်းလႃႈသဵဝ်ႈၼႆႉတႄႉ တႃႇဝႃႈ သိုၵ်းမၢၼ်ႈတေၶဝ်ႈမိူဝ်းဢဝ်မၢၵ်ႇပွႆႇလႄႈ တွတ်ႇသႂ်ႇ မိူၼ်ၸိူင်ႉၼင်ႇ ၸႄႈဝဵင်းၵျွၵ်ႉမႄး သီႇပေႃႉၼႆႉ ဢမ်ႇမီးၶႃႈ။ ဢၼ်ၼႆႉ ယႃႇပေမႆႈၸႂ်ၶႃႈ ပီႈၼွင်ႉလႃႈသဵဝ်ႈၶဝ် ၵတ်းၸႂ်လႆႈၶႃႈၼႃႇ။ ၵူၺ်းၵႃႈ ဢၼ်တီႈလႆႈမႆႈၸႂ်ၼႃႇၼႆႉၼႆႉ တေပဵၼ်ၸႄႈဝဵင်းမူႇၸေႊ လႄႈ မႃးထႅင်ႈ ၸႄႈဝဵင်းၵျွၵ်ႉမႄး ၼွင်ၶဵဝ် သီႇပေႃႉၼႆႉ ပဵၼ်ဢၼ်လီမႆႈၸႂ်ၶဝ်။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၼႆႉ တေတၢပ်ႈၸုမ်း TNLA လႄႈ ၸုမ်းၶၢင် KIA ၼႆႉ ဢွၼ်တၢင်း။ ၵွပ်ႈၼၼ်လႄႈ ပေႃးဝႃႈ ၽၢႆႇတၢင်းပုၼ်ႉၼႆႉ တေမီးဝႃႉ ဢဝ်ႁူမ်ႇလူမ်ႈဝႆႉပၼ် ၼႃႈလိၼ်ၸႄႈဝဵင်းလႃႈသဵဝ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ်သိုၵ်းဝႃႉ UWSA ဢဝ်ၸိုဝ်ႈၵူဝ်းၵၢင်ႉဢွၵ်ႇဝႆႉၼၼ်ႉၼႆႉ ဢၼ်ၼႆႉမၼ်းပွင်ႇဝႃႈ ပိူၼ်ႈတႄႉလမ်ၼမ်ႉယၵ်းမိုဝ်းၵၼ်ယူႇၵူႈဝၼ်းယဝ်ႉၶႃႈ။ ၵူၺ်းၵႃႈႁဝ်းႁႃးၶႃႈလူး ၸွင်ႇႁဝ်းသမ်ႉတေမေႃႁဵတ်းၸိူင်ႉပိူၼ်ႈ ၸႃႉဢၼ်ဝႃႈပဵၼ်ၽၢႆႇဢုပ်ႉပိူင်ႇဝႃႈ ၽၢႆႇထတ်းထွင်ၼႃႈတီႈ ဢၼ်ဝႃႈၼၼ်ႉၼႃႇ ၵဝ်ၶႃႈပေႉယိၼ်းလီဢၢႆၵႂၢမ်းလၢတ်ႈၶေႃႈၼႆႉၶႃႈ ၽၢႆႇဢုပ်ႉပိူင်ႇၼၼ်ႉၶႃႈၼႃႇ။ ဢုပ်ႉပိူင်ႇတႃႇတေပေႉၵိၼ်ၵူၼ်းမိူင်းၼႆႉ ၶႃႈႁဝ်းလီဢၢႆတႄႉတႄႉၶႃႈၼႃႇ ၶႃႈႁဝ်းလီဢၢႆၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းသၢႆတႃၶႃႈႁဝ်း မိူၼ်ၸိူင်ႉၼင်ႇၸုမ်းၶူဝ်းၶဵဝ်ၼႆႉ မၼ်းၵေႃႈဢမ်ႇပိူင်ႈၵၼ်တင်းမႅင်းမူၼ်းၶဵဝ် ဢၼ်တွမ်ၶီႈၼၼ်ႉၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လီၼၼ်ႉတိုၼ်းဢမ်ႇမီး။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တီႈငဝ်ႈၸိုင်ႈဝၢၼ်ႈႁႆးဢၼ်ဝႃႈၼၼ်ႉ ငဝ်ႈငုၼ်းဝၢၼ်ႈႁႆးဢၼ်ဝႃႈၼၼ်ႉၵေႃႈ မၼ်းဢမ်ႇၸႂ်ႈတႆးယဝ်ႉလႄႈ ၶေႃႈၸီႉသင်ႇၼၼ်ႉ ၶေႃႈၸီႉသင်ႇဢၼ်ဝႃႈၸွႆႈထႅမ်တီႈၼၼ်ႈၵႃႈၼၼ်ႉၵႃႈၼႆႉဢၼ်ဝႃႈၼၼ်ႉ လူတ်းယွၼ်ႇၽွၼ်ႇၶၢႆးပၼ် ဢၼ်ၵႂႃႇယွၼ်းၶွၼ်ႇ ၵဵပ်းၶွၼ်ႇၵူၼ်းမိူင်း ၼိုင်ႈႁိူၼ်း 150,000 ပဵၼ်ထိုင် 500,000 ၼၼ်ႉ တေလီၶႃႈဢေႃႈၼႃႇ။ ၵွပ်ႈပိူဝ်ႈဝႃႈ ပေႃးဝႃႈ ၵၢပ်ႈပၢၼ်မိူင်းတႆးႁဝ်းၶႃႈ လုၵ်ႉပဵၼ်ၾႆးယူႇၼႆႉၼႆႉ ၶႂ်ႈႁႂ်ႈသူၸဝ်ႈ ဢၼ်ဝႃႈပဵၼ်တႆးၸႅတ်ႈတႆးၸၢင်ႇၼၼ်ႉ ၶႂ်ႈႁႂ်ႈပဵၼ်တႆးၸႅတ်ႈတႆးၸၢင်ႇၼၼ်ႉ ပွင်ႇၸႂ်ပၼ်ၵူၼ်းမိူင်းၵႃႈၼႆႉၵူၺ်းၵေႃႈပေႃး ဢမ်ႇလူဝ်ႇႁဵတ်းသင်ပၼ်တႃႇၵူၼ်းမိူင်းၼေႃႈ။ ၵူၼ်းမိူင်းႁႃၵိၼ်လဵင်ႉတွင်ႉလႆႈ မႂ်းတွင်ႉမႆႈၵေႃႈ မႃးယွၼ်းၵိၼ်ၶဝ်ႈၵူၼ်းမိူင်း ဢၼ်ၼႆႉၶႃႈၼႃႇ လီဢၢႆမႃၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။